ၵူၺ်းၵႃႈ မိူဝ်ႈတူၵ်းလိုၼ်းၼေႃႈ ၼၢင်းသိူဝ်းမၼ်း ဢွၵ်ႇမႃးတၢင်းၼွၵ်ႈၼၼ်ႉၵူၺ်း ၼင်ႇၵဝ်ႇ ၺႃးပေႃႉၵုင်ႇၵေႃႈ ၵႃႈပႆႇလိုမ်းတူဝ်ဝႆႉၼၼ်ႉၼႆႉ။ ယၢမ်းၼၼ်ႉ ၶဝ်ၵေႃႈ ၸင်ႇလႆႈၺွပ်းတူဝ်ၼၢင်းသိူဝ်းမၼ်း မႃးတီႈၵေႃႇတွင်ႇႁၢမ်းတီႈၼိုင်ႈ။ ၽူႈယိင်းၵေႃႉၼႆႉၶႃႈဢေႃႈ မႃးႁိမ်ၽူႈၸၢႆးၶႃႈၼၼ်ႉ ပေႃးၶႂ်ႈႁူႉ။ ၵေႃႉၼႆႉၵေႃႈ ၸင်ႇလၢတ်ႈတီႈလုၵ်ႈယိင်းမၼ်းဝႃႈ ပဵၼ်ၽူႈယိင်းၵေႃႉၼႆႉႁႃႉ တေမႃးႁိမ်ၵေႃႉႁၵ်ႉသူၼႆၼၼ်ႉ ၵဝ်တေသင်ႇသွၼ်မၼ်းၵူၺ်း ပႆႇၶႂ်ႈပဵၼ်ႁိုဝ်မႃး။ ပေႃႈလုင်းၼၼ်ႉ ၵူၺ်းၵႃႈ မၼ်းဢမ်ႇႁူႉဝႃႈ ၽူႈယိင်းၵေႃႉထုၵ်ႇမၢတ်ႈဝႆႉယူႇၼၼ်ႉၵေႃႈ ပဵၼ်လုၵ်ႈသၢဝ်မၼ်းမိူၼ်ၵၼ်။ ၶဝ်မီးဢီႈသင်လီလႄႈ လိူဝ်သေၼႃႈတႃၶဝ်ၼၼ်ႉ။ ၼႃႈတႃၶဝ် ဢမ်ႇႁၢင်ႈလီၼႆ ပီႈသၢင်ႇၵေႃႈ တေဢမ်ႇၵႂႃႇၵဵဝ်ႇၶဝ်လူးၼၼ်ႉ ပေႃးၶႂ်ႈႁူႉၵေႃႈ။ ပေႃႈလုင်းၼႆႉၵေႃႈ ၸင်ႇလၢတ်ႈဝႃႈ မၼ်းပႆႇႁၢင်ႈလီ ပေႃးပဵၼ်တၢၼ်ႇၼၼ်ႉႁႃႉ။ တႃႇၶႂ်ႈႁၼ်ၼႃႈတူၺ်းလင် ပႆႇပဵၼ်ႁိုဝ်မႃး။ မိူဝ်ႈမၼ်းၶဝ်ႈမႃးၸမ်ၸမ်သေ လႆႈႁၼ်ၼႃႈၼၢင်းသိူဝ်းမၼ်းၼၼ်ႉၵေႃႈ ပဵၼ်တူၵ်းၸႂ်လူင်ၵႂႃႇ။ ႁိူၺ်း ၼႃႈတႃၼႆႉ မိူၼ်ၵဝ်ယၢမ်ႈႁၼ်တီႈလႂ်ၼႆမႃး။ ပေႃးၼၢင်းသိူဝ်းၼႆႉ မိူၼ်မႄႈမၼ်းလႄႈ ထိုင်တီႈပေႃႈၶဝ် သမ်ႉပေႃးတူၵ်းၸႂ်လူင်ၵႂႃႇ။ ပဵၼ်သင်ၶႃႈလႃႇၼႆႉ။ ဢမ်ႇမီးလွင်ႈသင်ၼင်ႇၵဝ်ႇ။ ၵဝ်တူၺ်းမိူၼ်ဝႃႈ ၽူႈယိင်းၵေႃႉၼႆႉ ၵဝ်ယၢမ်ႈႁၼ်တီႈလႂ်ဝႆႉ ႁဵတ်းတီႈတီႈၼႆၼႆၵေႃႈဝႃႈၼႆ။ မိူၼ်လႅပ်ႈၵဝ်ႁူႉၸၵ်းဝႆႉ ႁဵတ်းတီႈတီႈၼႆၵႂႃႇ။ ယိင်းၵေႃႉၼႆႉၵေႃႈ ၸင်ႇလၢတ်ႈတီႈပေႃႈၶဝ်ၼၼ်ႉဝႃႈ ပေႃးႁၼ်ၼႃႈတႃၵဝ်ႁၢင်ႈလီဝႆႉ သႂ်ဢူၼ်ႈဢွၼ်ႇၵေႃႈ ယဝ်ႉထၢင်ႇတႄႉ။ မၼ်းၸႂ်ၸိူင်ႉၼၼ် မိူဝ်းလၢတ်ႈလွင်ႈလႆႈလွင်ႈလႆႈတႃတႄႉမိူဝ်းၼႆႉ။ ၵဝ်တေၵႂႃႇယွင်ႇမဝ်းၸွမ်းတၢင်းႁၢင်ႈလီမၼ်း ႁဵတ်းသင်ဢေႈ။ မၼ်းၼၢင်းၵေႃႈ ၸင်ႇၵႂႃႇလၢၵ်ႈမႃး လဵၵ်းလမ်ၾႆး ဢၼ်ၽဝ်ၾႆးဝႆႉလႅင်လႅင်ၼၼ်ႉသေ ပေႃးၸိူင်ႉၼၼ်ၵေႃႈ ပေႃးႁဵတ်းႁႂ်ႈၼႃႈတႃႁၢင်ႈလီၶဝ်ၼၼ်ႉ ပႅတ်ႈႁႅဝ်းလႄႈ ပေႃးၼႆၵေႃႈ ပေႃးဝႃႈၼႃႈတႃႁၢင်ႈလီၶဝ်ၼၼ်ႉ ႁၢင်ႈသႃႇၵႂႃႇပႅတ်ႈၼႆတႄႉ ပီႈသၢင်ႇတေဢမ်ႇလႆႈၸႂ်ၶဝ်ဝႃႈ ပေႃးၶႂ်ႈႁူႉ။ ပေႃးၸိူင်ႉၼၼ်ၵေႃႈ ၵဝ်တေၵေႃႈၶပ်ႉၶိုင်ဝႆႉ ၼႃႈတႃၼၼ်ႉ ပႆႇၶႂ်ႈပဵၼ်ႁိုဝ်မႃး။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈဢဝ်ႁၢင်ႈလူင်းမႃး ႁိမ်းၵႅမ်ႈၼၢင်းသိူဝ်းမၼ်းၼၼ်ႉသေ သိူဝ်းမၼ်းၵေႃႈ ၸင်ႇလႆႈတိုၼ်ႇၶိုၼ်ႈမႃးသေ ပဵၼ်တူၵ်းၸႂ်လူင်ၵႂႃႇ။ သူတေႁဵတ်းသင်ႁဝ်းလႃႇၼႆႉ လမ်ၾႆးလႅင်သေၼႆႉ ၽဝ်ၺႃးၼႃႈၵၼ်ၼႆႉ မႆႈမူတ်းၼႆႉ။ သေ ၸင်ႇလႆႈတတ်းမႃးတီႈၸၢႆးသိူဝ်းမၼ်း ဢၼ်ၶဝ်ႈၵႂႃႇတီႈၼႂ်းပၢင်ပွႆးၼၼ်ႉ။ မႂ်းဝႃႈ ပေႃႈလဵင်ႉႁဝ်းၼႆႉ မီးလုၵ်ႈယဝ်ႉၼႆႁႃႉ။ ၸႂ်ႈယဝ်ႉဝႃႈ ၵဝ်မီးယဝ်ႉ လုၵ်ႈၼႆႉ။ ဢူဝ်း ယိၼ်းလီၸူမ်းၸွမ်းတႄႉတႄႉၶႃႈဢေႃႈၼႃႈ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ သဵင်ၽူၵ်းလုၵ်ႈၼွင်ႉၸၢႆးသိူဝ်းမၼ်းၵေႃႈ ၸင်ႇလႆႈလင်ၶဝ်ႈမႃး။ ဢေႃႈ ဢၼ်သူၸဝ်ႈႁဝ်းၸႅတ်ႈတူၺ်းသၢႆၶေႃးသဵၼ်ႈၼၼ်ႉ မိူဝ်ႈလဵဝ်ႁူႉယဝ်ႉၶႃႈ ၽႂ်ပဵၼ်ၸဝ်ႈၶွင်မၼ်းၼႆၼၼ်ႉ။ လီတႄႉ ပေႃးၼႆ လီတႄႉ လီတႄႉ။ ႁဵတ်းၼၼ်သေ လုၵ်ႈၼွင်ႉမၼ်းၸၢႆးၵေႃႈ ၸင်ႇလႆႈမႃးလၢတ်ႈၼႄမၼ်းၸၢႆးဝႃႈ သၢႆၶေႃးဢၼ်ပေႃႈလဵင်ႉႁဝ်းၸႅတ်ႈတူၺ်းၼၼ်ႉ မိူဝ်ႈလဵဝ်ႁူႉယဝ်ႉၶႃႈ ဝႃႈၽႂ်ပဵၼ်ၸဝ်ႈၶွင်မၼ်းၼႆၼၼ်ႉ။ မၼ်းပဵၼ်သၢႆသိုၵ်းၶိူဝ်း ၵူၼ်းၸိုဝ်ႈသဵင်ယႂ်ႇၵေႃႉၼိုင်ႈၶႃႈ။ မၼ်းၵေႃႈ ၸင်ႇလႆႈႁူႉၶိုၼ်ႈမႃးဝႃႈ ပဵၼ်ပေႃႈၽူႈယိင်းၸႂ်မိူၵ်ႈၼၼ်ႉ ၵမ်းလဵဝ်ၼႆယဝ်ႉ။ ၸိူင်ႉၼၼ်ၵေႃႈ ပွင်ႇဝႃႈ ပေႃႈတႄႉတႄႉၶဝ်ၼၼ်ႉ ပဵၼ်ပေႃႈလုင်းၼၼ်ႉၼႆၼႃႇ။ တွၼ်ႈတႃႇပေႃႈလုင်းၼႆႉၵေႃႈ ဢမ်ႇႁူႉဝႃႈ ၼၢင်းသိူဝ်းမၼ်းပဵၼ်လုၵ်ႈမၼ်းၼႆသေ ဢၢၼ်းတေၽဝ်ၼႃႈၼၢင်းသိူဝ်းမၼ်းပႅတ်ႈယူႇ ႁဵတ်းၼၼ်တိၵ်းတိၵ်း။ တူဝ်ဝႆႉလူးဢႃႈ ၺွပ်းတူဝ်ဝႆႉလႄႈ ႁဝ်းတေပၼ်ၶၢဝ်းယၢမ်းသူ ပဵၼ်ပွၵ်ႈၵမ်းလိုၼ်းသုတ်း ၼႅတ်ႈဢွၵ်ႇၵႂႃႇတီႈၼႂ်းဝဵင်းၼႆႉ ၼၼ်ႉၵေႃႈ ၵႂႃႇၼွၵ်ႈမိူင်းၵေႃႈလီယဝ်ႉ။ သင်ဝႃႈသူႁဵတ်းၸွမ်းၼင်ႇဢၼ်ႁဝ်းလၢတ်ႈၼႆႉၼႆ ႁဝ်းတေပၼ်ငိုၼ်းသူသေဢမ်ႇၵႃး ႁဝ်းတေပၼ်ပႃးငိုၼ်းၸၢႆႇသူထႅင်ႈၵွၼ်ႇၼေႃႈ။ ၶႂ်ႈၵႂႃႇလႄႇဝဵင်းလႂ်ၵေႃႈလႆႈယဝ်ႉဝႃႈ။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းၵိူတ်ႇတီႈဝဵင်းတီႈၼႆႈ တီႈမိူင်းၼႆႉ ၶႂ်ႈၵႂႃႇတၢင်ႇမိူင်းတၢင်ႇဝဵင်းထႅင်ႈ ႁဝ်းဢမ်ႇမေႃၵႂၢမ်းပိူၼ်ႈၼႄ ဝႃႈၼႆမၼ်းဝႃႈ။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ပေႃးပေႃႈလဵင်ႉယႂ်ႇႁူႉဝႃႈ သူၺွပ်းတူဝ်ႁဝ်းမႃးၼႆတႄႉ သုၵ်ႉသၵ်ႉမူတ်းဢႃႈသူတႄႉ။ သူမႃးလွၵ်ႇငိူတ်ႈႁဝ်းၼႆၵႂႃႇ ၸွင်ႇသူႁူႉႁိုဝ်ဝႃႈ ႁဝ်းၼႆႉပဵၼ်ၽႂ်ၼႆ။ ၶဝ်ၵေႃႈဢမ်ႇႁတ်းမႃးလၢတ်ႈဢီႈသင်တီႈႁဝ်းလူး။ ၽူႈယိင်းၵေႃႉၼႆႉၵေႃႈ ၸင်ႇထိုပ်ႇထၢမ်ထႅင်ႈဝႃႈ သူတေၵႂႃႇၼႆႉ ဢမ်ႇၵႂႃႇ လၢတ်ႈမႃးမိူဝ်ႈလဵဝ်ၼႆႉ။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ တေၵႂႃႇတၢင်းလႂ် ၵဝ်ၵူဝ်ဢိုပ်းၶဝ်ႈၼႆၵေႃႈ ပေႃးလၢတ်ႈယူႇ ၵေႃႈမေႃၵႂၢမ်းပိူၼ်ႈ။ မိူဝ်ႈလႂ်မိူဝ်ႈသူလၢတ်ႈၸိူင်ႉၼႆၵေႃႈ ႁဝ်းတေၸွမ်းၸႂ်သူၵူၺ်း။ ပေႃးၸိူင်ႉၼၼ်ၵေႃႈ ပေႃးႁဝ်းဢဝ်လဵၵ်းလႅင်ၼၼ်ႉ ႁၢင်ႈပၼ်ၼႃႈၶဝ်ႁဵဝ်းလႃႈ။ ယၢမ်းၼၼ်ႉ ပေႃႈလုင်းၵေႃႉၼႆႉၵေႃႈ ၸင်ႇလႆႈယိပ်းလဵၵ်းလႅင်ၶိုၼ်ႈမႃးသေ ဢၼ်တေမႃးႁၢင်ႈသႂ်ႇလုၵ်ႈသၢဝ်တႄႉတႄႉမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးၶိုၼ်းတီႈၸၢႆးသိူဝ်းမၼ်း။ မၼ်းၸၢႆးၸင်ႇလၢတ်ႈတီႈလုၵ်ႈၼွင်ႉမၼ်းၸၢႆးဝႃႈ ၶဝ်ႁူႉဝႃႈ ပေႃႈၶဝ်ပဵၼ်ပေႃႈလုင်းၵေႃႉၼၼ်ႉၼႆ ၸွင်ႇၶဝ်တေယွမ်းႁပ်ႉလႆႈႁႃႉသူဝႃႈ ၶဝ်တေယိၼ်းၸူမ်းယူႇႁႃႉ။ ၶဝ်ဝႃႈလႄႈ တေယိၼ်းၸူမ်းၶႃႈၼႃႇ ပေႃႈလဵင်ႉႁဝ်းဝႃႈ ၶဝ်ၵေႃႈပဵၼ်ၵူၼ်းမၢၵ်ႈမီးၼင်ႇၵဝ်ႇလူး။ မၼ်းၸၢႆးၵေႃႈ ၸင်ႇလၢတ်ႈဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေၵပ်းသိုပ်ႇႁႃၶဝ်မိူဝ်ႈလဵဝ်ၼႆႉ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈၸူၵ်းၽူင်းမၼ်းၶိုၼ်ႈမႃးသေ ၵပ်းသိုပ်ႇႁႃမေးၼၢင်းမၼ်းၼၼ်ႉယူႇယဝ်ႉ။ ပေႃးဢၼ်ပေႃႈလုင်းၵေႃႉၼႆႉ တိုၵ်ႉဢၼ်တေၽဝ်ၼႃႈၼၢင်းသိူဝ်းမၼ်းယူႇၼၼ်ႉၵူၺ်းၼင်ႇၵဝ်ႇ သဵင်ၽူင်းသမ်ႉ ၸင်ႇလႆႈလင်ၶိုၼ်ႈမႃး။ ဢဝ်ၵပ်းသိုပ်ႇမႃးထႅင်ႈၼႆမႃး မၢင်ၽဝ်ႇၶဝ်တေၵပ်းသိုပ်ႇမႃးႁႃႁဝ်းတႄႉၼႆႉ ၼႅတ်ႈဢဝ်မႃးပၼ်ၽူင်းႁဝ်းမိူဝ်ႈလဵဝ်ၼႆႉလႄႈ။ သေ ၽူႈယိင်းၵေႃႉၼႆႉၵေႃႈ မႃးယိပ်းတူၺ်းၽူင်းၼၢင်းသိူဝ်းမၼ်းသေ လႆႈႁၼ်ဝႃႈပဵၼ်ၸၢႆးသိူဝ်းမၼ်းတႄႉ ႁိုဝ် ၶဝ်ၵပ်းသိုပ်ႇမႃးတႄႉလူးၼႆႉ။ ၶဝ်ၵေႃႈဢမ်ႇႁပ်ႉၽူင်း။ ႁိူၺ်း ပဵၼ်သင် မီးၽႂ်ႁပ်ႉၽူင်းသေၵေႃႉလႃႇၼႆႉ။